မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉ ရေႇတီႇယူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 1 ပီ 2021 ဝၼ်းၽတ်းၼႆၶႃႈဢေႃႈ။ ၼႂ်းလၢႆးၵၢၼ်သဵင်ၶၢဝ်ႇတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈၸၢႆးမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇပၼ် ပီႈပီႈၼွင်ႉၼွင်ႉႁဝ်းၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈၵႂႃႇတူၺ်းငဝ်းလၢႆးပၢင်သိုၵ်းၼႆၶႃႈၼေႃႈ၊ ငဝ်းလၢႆးၵၢၼ်သိုၵ်း တီႈၼႂ်းမိူင်းၸိုင်ႈတႆး ဝႃႈၸိူင်ႉၼင်ႇၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ သိုၵ်းလူင်ပွင်ၸိုင်ႈမၢၼ်ႈလႄႈတင်းသိုၵ်းတဢၢင်း TNLA ယိုဝ်းၵၼ်ၾၢႆႇဢွၵ်ႇဝဵင်းလႃႈသဵဝ်ႈ ႁူဝ်လိူၼ်ၼႆႉၵူၺ်း မီးသီႇပွၵ်ႈ ဝႃႈၸိူင်ႉၼႆ။ သိုၵ်းလူင်ပွင်ၸိုင်ႈမၢၼ်ႈတင်း TNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၼႂ်းလိူၼ်ၼႆႉၵူၺ်း ဢမ်ႇယွမ်းသီႇပွၵ်ႈယဝ်ႉ။ ဝၼ်းထီႉ 19 လိူၼ်ထူၼ်ႈ 1 ပီ 2021 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 4 မူင်းၶိုင်ႈၼႆႉ သိုၵ်းလူင်ပွင်ၸိုင်ႈမၢၼ်ႈတင်း TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈတႃႈယၢဝ် ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၵဵဝ်ႇၵပ်းလွင်ႈၼႆႉသေ ႁွင်ႈၵၢၼ် TNLA ပိုၼ်ၽၢဝ်ႇဝႆႉဝႃႈ ယွၼ်ႉသိုၵ်းမၢၼ်ႈ လုၵ်ႉတၢင်းဝၢၼ်ႈပၢင်ႁုင်းသေ လူင်းၸွမ်းသဵၼ်ႈတၢင်းၵႃး ၶဝ်ႈတူင်ႉၼိုင်ၼႂ်းပိုၼ်ႉတီႈသိုၵ်းတဢၢင်း ယူႇသဝ်းဝႆႉ တၢင်းဝၢၼ်ႈတႃႈယၢဝ်လႄႈ လႆႈပဵၼ်ပၢင်တိုၵ်းၵၼ်။ ၼႂ်းလိူၼ်ထူၼ်ႈထီႉ 1 လိူၼ်ၸၼ်ႇဝႃႇရီႇ 2021 ၼႆႉမႃး သိုၵ်းမၢၼ်ႈလႄႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်သီႇပွၵ်ႈယဝ်ႉ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 18 ပူၼ်ႉမႃးၼႆႉ ယူႇတီႈတပ်ႉသိုၵ်း TNLA ယင်းတိုၵ်ႉပိုၼ်ၽၢဝ်ႇဝႃႈ ႁၢင်ႈႁႅၼ်းတူဝ်ႈတၼ်း တႃႇတေဢုပ်ႇဢူဝ်းၵၼ်တင်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ RCSS ဝႃႈၸိူင်ႉၼႆ။ ၵဵဝ်ႇၵပ်းလွင်ႈၼႆႉၶႃႈ ၸၢႆးမွင်ႇ ၵူၼ်းမိူင်းယေႃ လၢတ်ႈၼႄဝႃႈ မိူဝ်ႈၽွင်းၵေႃႉလဵၵ်ႉၼၼ်ႉတႄႉ ထုင်ႉတႃႈယၢဝ်ၼႆႉ မီးသိုၵ်းတႆးၸုမ်းၸဝ်ႈၵၼ်ႇၼႃႉ တူင်ႉၼိုင်ၵႂႃႇမႃး။ သိုၵ်းတဢၢင်းတႄႉ တိုၵ်ႉမႃးၼႂ်း 5 ထိုင် 6 ပီၼႆႉၵူၺ်း။ ႁိမ်းႁွမ်းတႃႈယၢဝ် မိူင်းယၢင်းၸိူဝ်းၼႆႉၵေႃႈ ဢမ်ႇမီးဝၢၼ်ႈပီႈၼွင်ႉတဢၢင်းသေဝၢၼ်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ ၾၢႆႇၼိုင်ႈၵေႃႈ သိုၵ်းတဢၢင်း TNLA ၼႆႉ တင်းၸုမ်းဢူၺ်းလီသၢမ်ၸုမ်းသေ ပိုၼ်ၽၢဝ်ႇၵိုတ်းတိုၵ်းၾၢႆႇလဵဝ်ဝႆႉ တႃႇၶၢဝ်းတၢင်း 2 လိူၼ် တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 1 ပီ 2021 တေႃႇထိုင် ဝၼ်းထီႉ 28 လိူၼ်ထူၼ်ႈ 2 ပီ 2021 ဝႃႈၸိူင်ႉၼင်ႇၼႆၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇထွမ်ႇတူၺ်းၶႃႈၼေႃႈ တၢင်းႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်းၵေႃႈ ဢွၵ်ႇဝႆႉ ၵဵဝ်ႇၵပ်းလွင်ႈၼႆႉၼႆၶႃႈၼႃႈ။ ဢေႃႈၶႃႈ ၼႂ်းသိုဝ်ႇၶၢဝ်ႇတႆးလွတ်ႈလႅဝ်း ဢွၵ်ႇဝႆႉဝႃႈ သိုၵ်းမၢၼ်ႈလႄႈတင်း TNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းလႃႈသဵဝ်ႈ။ ဝၼ်းထီႉ 19 လိူၼ်ထူၼ်ႈ 1 ပီ 2021 လိူၼ်ၵမ်မႂ်ႇ 7 ၶမ်ႈ ပီတႆးၸွႆႈ 115 ၼီႈ ယၢမ်းႁူဝ်ၶမ်ႈ 4 မူင်းပၢႆၼၼ်ႉၼႆ သိုၵ်းမၢၼ်ႈလႄႈတင်းသိုၵ်း TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈတႃႈယၢဝ် ၼႂ်းၸႄႈဝဵင်းလႃႈသဵဝ်ႈသေ ၾၢႆႇသိုၵ်း TNLA လၢတ်ႈဝႃႈ သိုၵ်းမၢၼ်ႈထူဝ်းသိုၵ်းၸူးလႄႈ ၸင်ႇလႆႈပဵၼ်ပၢင်တိုၵ်း ဝႃႈၸိူင်ႉၼႆ။ ၵဵဝ်ႇၵပ်းလွင်ႈၼႆႉသေ ၾၢႆႇပိုၼ်ၽၢဝ်ႇသိုၵ်း TNLA ဢွၵ်ႇၶၢဝ်ႇၵႂႃႇဝႃႈ ယွၼ်ႉသိုၵ်းမၢၼ်ႈလုၵ်ႉတၢင်းဝၢၼ်ႈပၢင်ႁုင်း ထူဝ်းသိုၵ်းၵႂႃႇၸူးဝၢၼ်ႈတႃႈယၢဝ် ဢွင်ႈတီႈဢၼ်သိုၵ်း TNLA မီးဝႆႉၼၼ်ႉလႄႈ သွင်ၾၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်သေ ၼႂ်းလိူၼ်ၸၼ်ႇဝႃႇရီႇၼႆႉ သိုၵ်းမၢၼ်ႈလႄႈတင်း TNLA ပဵၼ်ပၢင်တိုၵ်းၵၼ်မီးသီႇပွၵ်ႈယဝ်ႉ ဝႃႈၸိူင်ႉၼႆ။ သိုၵ်း AA MNDAA TNLA ၸုမ်းဢူၺ်းလီသိုၵ်းပွတ်းႁွင်ႇသၢမ်ၸုမ်းၼႆႉ ဢဝ်တိုဝ်ႉတၢင်းဝၼ်းပီမႂ်ႇလုမ်ႈၾႃႉသေ ပိုၼ်ၽၢဝ်ႇၵိုတ်းတိုၵ်းထႅင်ႈၾၢႆႇလဵဝ် တႃႇၶၢဝ်းတၢင်း 2 လိူၼ် တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 1 ပီ 2021 လိူၼ်ၸဵင်လွင်ႈ 3 ၶမ်ႈ ပီတႆးၸွႆႈ 115 ၼီႈ ထိုင် ဝၼ်းထီႉ 28 လိူၼ်ထူၼ်ႈ 2 ပီ 2021 လိူၼ်သၢမ်လွင်ႈ 2 ၶမ်ႈ ပီတႆးၸွႆႈ 115 ၼီႈ ဝႃႈၸိူင်ႉၼႆၶႃႈ။ ၾၢႆႇသိုၵ်းမၢၼ်ႈၵေႃႈ သိုပ်ႇပိုၼ်ၽၢဝ်ႇၵိုတ်းတိုၵ်းၾၢႆႇလဵဝ်ထႅင်ႈ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 1 ပီ 2021 လိူၼ်ၸဵင်လွင်ႈ 3 ၶမ်ႈ ပီတႆးၸွႆႈ 115 ၼီႈ ထိုင် ဝၼ်းထီႉ 31 လိူၼ်ထူၼ်ႈ 1 ပီ 2021 လိူၼ်ၵမ်လွင်ႈ 4 ၶမ်ႈ ပီတႆးၸွႆႈ 115 ၼီႈ မိူၼ်ၵၼ်။ ၵူၺ်းၵႃႈဝႃႈ ပိုၼ်ႉတီႈဢၼ်မီးၸုမ်းၵေႃႇၵၢၼ်ႁၢႆႉ ဢၼ်လူင်ပွင်ၸိုင်ႈမၵ်းမၼ်ႈဝႆႉၼၼ်ႉတႄႉၵေႃႈ ဢမ်ႇၵိုတ်းတိုၵ်းပႃးၼႆယဝ်ႉ။ သိုၵ်းမၢၼ်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ပိုၼ်ၽၢဝ်ႇၵိုတ်းတိုၵ်းသေတႃႉ ၼႂ်းၶၢဝ်းယၢမ်းၵိုတ်းတိုၵ်းၼႆႉ သွင်ၾၢႆႇဢမ်ႇႁဵတ်းၸွမ်းၼင်ႇဢၼ်လႆႈပိုၼ်ၽၢဝ်ႇဝႆႉၼၼ်ႉလႄႈၼႆ တိုၵ်ႉလႆႈသိုပ်ႇပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းႁွင်ႇယူႇ။ လွင်ႈသိုၵ်းသွင်ၾၢႆႇပိုၼ်ၽၢဝ်ႇၵိုတ်းတိုၵ်းၼႆႉၼႆ ၸွင်ႇသမ်ႉၶႂ်ႈလႆႈလွင်ႈငမ်းယဵၼ်တႄႉႁိုဝ် ဢၼ်ဝႃႈၼၼ်ႉ ႁဵတ်းႁႂ်ႈမီးၶေႃႈထၢမ် ဝႃႈၸိူင်ႉၼႆၶႃႈ။ ၾၢႆႇလူင်ပွင်ၸိုင်ႈတႄႉ ယိုၼ်ႈမိုဝ်းၸုမ်းဢူၺ်းလီသိုၵ်းပွတ်းႁွင်ႇဝႃႈ တေႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇ ဢမ်ႇၼၼ်ၵေႃႈ တီႈဝဵင်းၸႄႈၼႃး မိတ်ႉၸီးၼႃး မိူင်းၶၢင်ၼႆသေ ၾၢႆႇၸုမ်းဢူၺ်းလီသိုၵ်းပွတ်းႁွင်ႇၵေႃႈ လၢတ်ႈဝႃႈ လႆႈၶတ်းၸႂ်ႁဵတ်းသၢင်ႈ တွၼ်ႈတႃႇတေလႆႈႁူပ်ႉထူပ်းဢုပ်ႇဢူဝ်းၵၼ်လႆႈ ၼႂ်းလိူၼ်ထူၼ်ႈထီႉ 1 ပီ 2021 ၼႆႉယူႇမိူၼ်ၵၼ်ၼႆဢေႃႈ။ လွင်ႈလူင်ပွင်ၸိုင်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ တေႁူပ်ႉထူပ်းဢုပ်ႇဢူဝ်းၵၼ်ၼင်ႇႁိုဝ် ပေႃးတေလူင်းလၢႆးမိုဝ်းလႆႈ လိၵ်ႈႁူမ်ႈမၢႆ ၵိုတ်းတိုၵ်းပွၵ်ႈႁႅၵ်ႈ ဢွၼ်တၢင်းသုတ်းၼႆႉ ၸုမ်းဢူၺ်းလီသိုၵ်းပွတ်းႁွင်ႇလႄႈ တပ်ႉသိုၵ်းမၢၼ်ႈ ဢုပ်ႇဢူဝ်းၵၼ်ၼိူဝ်ဢွၼ်ႊလၢႆႊ ဢမ်ႇယွမ်း သွင်ထိုင်သၢမ်ပွၵ်ႈယဝ်ႉ။ ၵူၺ်းၵႃႈဝႃႈ ဢွင်ႈတီႈ ဢိၵ်ႇၶၢဝ်းယၢမ်း တႃႇတေႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉတႄႉၵေႃႈ တေႃႇထိုင်ယၢမ်းလဵဝ် ဢမ်ႇပႆႇလႆႈမၵ်းမၼ်ႈ ဝႃႈၸိူင်ႉၼႆၶႃႈ။ ၼႂ်းလိူၼ်ထူၼ်ႈထီႉ 12 ပီ 2020 လႄႈ ႁူဝ်လိူၼ်ထူၼ်ႈထီႉ 1 ပီ 2021 ၼႆႉၵေႃႈ သိုၵ်း TNLA ပိုၼ်ႉၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA လႄႈ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵျွၵ်ႉမႄး ဢိၵ်ႇၼႂ်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ၼင်ႇႁိုဝ် ၼႂ်းၵႄႈသိုၵ်း TNLA လႄႈ RCSS/SSA ပေႃးတေဢမ်ႇသိုပ်ႇပဵၼ်ပၢင်တိုၵ်းၵၼ်ၼၼ်ႉ ယူႇတီႈ RCSS ပိုၼ်ၽၢဝ်ႇ ပိုတ်ႇၽၵ်းတူၶႃႈၼေႃႈ ပိုတ်ႇၽၵ်းတူ ႁပ်ႉဢုပ်ႇဢူဝ်းတႃႇသေႇလႄႈ တေၶတ်းၸႂ်ႁႃလၢႆးမၼ်း တႃႇဢုပ်ႇဢူဝ်းၵၼ်ၵႂႃႇ ဝႃႈၸိူင်ႉၼင်ႇၼႆ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်း တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႆၶႃႈၼႃႈ ၵဵဝ်ႇၵပ်းလူၺ်ႈလွင်ႈမိူင်းတႆး ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၼႆႉၵေႃႈ လူင်ပွင်ၸိုင်ႈမိူင်းတႆး ႁၢင်ႈႁႅၼ်းတႃႇၵၢၼ်ဢႅဝ်ႇလႄႇၼႂ်းမိူင်းတႆး တေတိူဝ်းၶိုၼ်ႈဝၢႆးတၢင်းပဵၼ်ၵႃႇလလူင်ၼႆၶႃႈၼေႃႈ ၵႃႇလလူင်ႁႃႈယဝ်ႉ ဝႃႈၸိူင်ႉၼင်ႇၼႆ။ ၾၢႆႇလူင်ပွင်ၸိုင်ႈမိူင်းတႆး ယုမ်ႇယမ်ဝႃႈ ဝၢႆးတၢင်းပဵၼ်ၵႃႇလလူင်ၶႃႈၼေႃႈ ၶူဝ်ႇဝိတ်ႉၼႆႉ ႁၢႆယဝ်ႉၼႆၸိုင်ၼႆ ၼင်ႇႁိုဝ်ၵၢၼ်ဢႅဝ်ႇလႄႇၼႂ်းမိူင်းတႆး တေတိူဝ်းၶိုၼ်ႈသုင်ၼၼ်ႉ ၾၢႆႇလူင်ပွင်ၸိုင်ႈ တေႁၢင်ႈႁႅၼ်းဝၢင်းၽႅၼ်ယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 1 ပီ 2021 ၶႃႈ လိူၼ်ၵမ်မႂ်ႇ 8 ၶမ်ႈ ပီတႆးသွႆႇ 115 ၼီႈၼၼ်ႉၼႆ သိုဝ်ႇၶၢဝ်ႇ 7 Day News ဢွၵ်ႇၶၢဝ်ႇဝႆႉဝႃႈ ဢူးထိၼ်ႇဢွင်ႇၼၢႆႇ ၽူႈၵုမ်းၸီႉသင်ႇႁွင်ႈၵၢၼ်တီႈလိုဝ်ႈသဝ်းလႄႈ ၵၢၼ်ဢႅဝ်ႇလႄႇၼႂ်းမိူင်းတႆး လၢတ်ႈဝႃႈ ပေႃးဝႃႈတၢင်းပဵၼ်လူင်ၼႆႉ ႁၢႆယဝ်ႉၼႆၸိုင် ၼင်ႇႁိုဝ်ၵၢၼ်ဢႅဝ်ႇလႄႇၼႂ်းမိူင်းတႆး ပေႃးတေၶိုၼ်ႈၼႃႈမႃးလႄႈၼႆ ၵူၼ်းမႃးဢႅဝ်ႇလႄႇ ပေႃးတေၼမ်မႃးလိူဝ်သေၵဝ်ႇၼၼ်ႉ မိူဝ်ႈလဵဝ်ၼႆႉၼႆ ၾၢႆႇလူင်ပွင်ၸိုင်ႈ တိုၵ်ႉၶတ်းၸႂ်ႁဵတ်းသၢင်ႈဝၢင်းၽႅၼ်သေ ပၼ်တၢင်းႁူႉၵူၼ်းမိူင်းဝႆႉယူႇ ဝႃႈၸိူင်ႉၼႆ။ ၾၢႆႇလူင်ပွင်ၸိုင်ႈ ဝၢင်းၽႅၼ်ယိူင်းဢၢၼ်းဝႆႉ ၼင်ႇႁိုဝ်ၵူၼ်းမႃးဢႅဝ်ႇလႄႇၼႂ်းမိူင်းတႆး ပေႃးတေလွတ်ႈၵၢင်း လွတ်ႈတိတ်းၸပ်းတၢင်းပဵၼ်လႄႈ မိူင်းတႆးပေႃးတေပဵၼ်ပိုၼ်ႉတီႈဢၼ်လွတ်ႈၽေး တႃႇၵၢၼ်ဢႅဝ်ႇလႄႇၼၼ်ႉၼႆ ဢၼ်ၼႆႉယိူင်းၸူးပႃးၵူၼ်းဢႅဝ်ႇလႄႇၼွၵ်ႈမိူင်း ဝႃႈၸိူင်ႉၼင်ႇၼႆၶႃႈ။ ၸူဝ်ႈၽွင်းယၢမ်းၼႆႉတႄႉၼႆ ယွၼ်ႉဝႃႈၵူၼ်းတိတ်းၸပ်းၸိူဝ်ႉမႅင်းတႃ တၢင်းပဵၼ် တီႈတိူင်းတႃႈၵုင်ႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ ယင်းတိုၵ်ႉတိူဝ်းၶိုၼ်ႈၼပ်ႉႁူဝ်ပၢင်ႇမၼ်းယူႇ။ ထႅင်ႈလိူၼ်သွင်လိူၼ် သင်ဝႃႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ယွမ်းလူင်းၵႂႃႇၼႆၸိုင် ႁူဝ်ၼပ်ႉ 10 ၵေႃႉလူင်းတႂ်ႈယဝ်ႉၼႆတႄႉၵေႃႈ ၵၢၼ်ဢႅဝ်ႇလႄႇၼႂ်းမိူင်းတႆးၵေႃႈ တေၶိုၼ်းပိုတ်ႇၽုၺ်ႇပၼ်ၶိုၼ်းၼႆဢေႃႈ။ ၼႂ်းမိူင်းတႆးၼႆႉၶႃႈ မီးဢွင်ႈတီႈဢႅဝ်ႇလႄႇ ဢၼ်ပဵၼ်ၸွမ်းၼင်ႇသၽႃႇဝ ၼမ်ႉလိၼ်ႁိၼ်ၽႃ တင်းၼမ်သေဢမ်ႇၵႃး ပဵၼ်ဢွင်ႈတီႈတႃႇၵူၼ်းမၢၵ်ႈမီးၶဝ် ၶႂ်ႈမႃးလူင်းတိုၼ်းလၢင်း တႃႇႁဵတ်းၵၢၼ်ပၢႆးမၢၵ်ႈမီး လူၺ်ႈၵၢၼ်ဢႅဝ်ႇလႄႇ ႁဵတ်းႁူင်းလိုဝ်ႈသဝ်း ႁႂ်ႈပေႃးၸၼ်ၸႂ်ၵူၼ်းဢႅဝ်ႇလႄႇယူႇၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉသေ ဢူးထိၼ်ႇဢွင်ႇၼၢႆႇ သိုပ်ႇလၢတ်ႈဝႃႈ သင်ဝႃႈၶႂ်ႈမႃးလူင်းတိုၼ်းလၢင်း ႁဵတ်းၵၢၼ်ဢႅဝ်ႇလႄႇ ဢမ်ႇၼၼ်ၵေႃႈ ႁူင်းလိုဝ်ႈသဝ်း တႃႇႁဵတ်းပၢႆးမၢၵ်ႈမီးၼႂ်းမိူင်းတႆးၼႆၸိုင် ၼင်ႇႁိုဝ်ပေႃးတေလူင်းသၢႆမၢႆ ယွၼ်းၶႂၢင်ႉတီႈလူင်ပွင်ၸိုင်ႈ ႁႂ်ႈပေႃးမီးဝႂ်ၶႂၢင်ႉႁဵတ်းၵၢၼ် ပဵၼ်တၢင်းၵၢၼ်ၵႂႃႇၼၼ်ႉၵေႃႈၼႆ လူင်ပွင်ၸိုင်ႈမိူင်းတႆး တိုၵ်ႉႁၢင်ႈႁႅၼ်းတၢင်ႇထိုင်ဝႆႉပၼ် တီႈလူင်ပွင်ၸိုင်ႈၸၼ်ႉပိုၼ်ႉတီႈယူႇ ဝႃႈၼႆ။ ၽွင်းၶၢဝ်းၵတ်းပီၼႆႉ ၼႂ်းမိူင်းတႆး ပႄႉသမ်ႉဝႃႈ ယင်းတိုၵ်ႉမီးလွင်ႈၽႄႈလၢမ်းတၢင်းပဵၼ်ယူႇၵေႃႈၼႆ ၵူၼ်းမႃးဢႅဝ်ႇလႄႇမီးဝႆႉတင်းၼမ်။ ၵူၺ်းၵႃႈဝႃႈ ၵၢၼ်ဢႅဝ်ႇလႄႇတႄႉ ဢႄႇယွမ်းလူင်းၵႂႃႇႁႅင်း မွၵ်ႈသၢမ်ပုၼ်ႈသွင်ပုၼ်ႈ ၶွင်ပီ 2019 ၼႆဢေႃႈ။ ၽွင်းၼႆႉတႄႉၵေႃႈ ၼႂ်းမိူင်းတႆး တေမီးဢွင်ႈတီႈဢႅဝ်ႇလႄႇ မိူၼ်ၸိူင်ႉၼင်ႇ တီႈဢၼ်မီးမွၵ်ႇၵွၼ်ႇၵီႈ လွႆမူၺ်ၵဵင်းတုင်လႄႈ ဝဵင်းလူင်တူၼ်ႈတီး တီႈဢၼ်မီးပၢင်ႇလၢႆႇမွၵ်ႇၵုမ်ႇ မိူၼ်ၸိူင်ႉၼင်ႇ တီႈဝၢၼ်ႈၵိဝ်ႇသေႃႉ ၵျွၵ်ႉမႄးလႄႈ ဝၢၼ်ႈၼွင်ၶဵဝ်လူင် ၼွင်ၶဵဝ် ဢွင်ႈတီႈပႆတၢင်းၶိုၼ်ႈလွႆသုင် မိူၼ်ၼင်ႇ လွႆလဵင်း လွႆမၢႆး ႁူဝ်ပူင်း တီႈဢႅဝ်ႇလႄႇၼမ်ႉတူၵ်းတၢတ်ႇႁၢႆးပႃႇလႄႈ ၼွင်ႁၢႆးယႃႈ တႄႇၵႂႃႇၸိူဝ်းၼႆႉ ပဵၼ်ဢွင်ႈတီႈဢၼ်ၵူၼ်းၵိုၼ်းၶွၼ်ႈၼမ်တႄႉတႄႉ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးလွတ်ႈလႅဝ်း ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းတီႈဢႅဝ်ႇလႄႇၼႂ်းမိူင်းတႆးၶႃႈၼႃႇ ၵေႃႈတီႈၼႂ်းမိူင်းတႆးၼႆႉ မီးပိုၼ်ႉတီႈဢႅဝ်ႇလႄႇတင်းၼမ်တင်းလၢႆၶႃႈဢေႃႈ။ ပီႈၼွင်ႉၶႃႈ ယၢမ်ႈဢႅဝ်ႇတီႈလႂ်ၽွင်ႈ မႃးလၢတ်ႈၼႄၵၼ်လႆႈၶႃႈၼႃႇ တေလႆႈပဵၼ်ၶေႃႈမုၼ်းၼေႃႈ ဝႃႈႁဝ်းၶႃႈယၢမ်ႈဢႅဝ်ႇတီႈလႂ်ၽွင်ႈ ယဝ်ႉၵေႃႈ တီႈဢႅဝ်ႇဢၼ်ဝႃႈၼႆႉ မီးတီႈလႂ်လႂ်လၢႆၽွင်ႈၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈ တီႈဢႅဝ်ႇတီႈလႄႇၼႂ်းမိူင်းတႆးၼႆႉၼႃႇၶႃႈ သၢႆမွၵ်ႇႁွမ်ၼႆႉၵေႃႈ လႆႈႁဵတ်းဝႆႉၶလိပ်ႉဢၼ်ၼိုင်ႈၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈဝႃႈ ပိုၼ်ႉတီႈမိူင်းတႆး တီႈလီဢႅဝ်ႇလႄႇ တီႈၼႂ်းမိူင်းတႆးၼႆႉ မီးတီႈလႂ်လၢႆလၢႆၼႆၶႃႈၼေႃႈ။ တေဢဝ်လိင်ႉဝႆႉပၼ်ပီႈၼွင်ႉၶႃႈပႃးၼႆၶႃႈၼႃႇ တီႈၼႂ်းတႆးၼႆႉၼႆၵေႃႈ ၶဝ်ႈတူၺ်းလႆႈၶႃႈၼေႃႈ။ ဢၼ်ၸွမ်းၼင်ႇတီႈဢၼ်ၶႃႈ သၢႆမွၵ်ႇႁွမ် ဝၵ်ႉတၢဝ်းလႆႈလႄႈႁူႉ ႁၼ်ၼၼ်ႉၶႃႈၼႃႇၼေႃႈ ပိုၼ်ႉတီႈဢႅဝ်ႇလႄႇၼႂ်းမိူင်းတႆးၼႆႉၶႃႈၼေႃႈ။ သင်ဝႃႈၽႂ်လႆႈႁူႉထႅင်ႈၼမ်လိူဝ်ၼႆႉၼႆၵေႃႈ မႃးတႅမ်ႈၼႄၵၼ်လႆႈၶႃႈၼႃႇ တီႈၼႂ်းၶွမ်ႇမႅၼ်ႉၼႆႉၼႆၶႃႈၼေႃႈ ပိုၼ်ႉတီႈဢႅဝ်ႇလႄႇ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉႁဝ်းၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ ထႅင်ႈႁူဝ်ၼိုင်ႈၼႆၶႃႈ။ ၵႂႃႇထွမ်ႇတူၺ်းၶၢဝ်ႇတၢင်းလူႇတၢင်းတၢၼ်းႁေဢိတ်းၶႃႈၼေႃႈ။ ဢေႃႈၶႃႈ ဝၼ်းတိုၼ်းလႅင်းၶႃႈ လႅၼ်လိၼ်တႆးထႆး တႄႇယႃႉလူင်း တႃႇတေၵေႃႇသၢင်ႈမႂ်ႇ ဝႃႈၸိူင်ႉၼင်ႇၼႆ။ ဝၼ်းထီႉ 18 လိူၼ်ထူၼ်ႈ 1 ပီ 2021 ၶႃႈ ယူႇတီႈသင်ႇၶၸဝ်ႈလႄႈ တၵႃႇသတ်ႉထႃး ႁူမ်ႈၵၼ်ယႃႉလူင်း ဝတ်ႉတိုၼ်းလႅင်း ဢၼ်ပၵ်းဝႆႉတီႈလႅၼ်လိၼ်တႆးထႆး ဢၼ်မီးၼႂ်းၼႃႈတီႈ RCSS/SSA ၵုမ်းၵမ်ဝႆႉၼၼ်ႉသေ တေၶိုၼ်းသိုပ်ႇၵေႃႇၵုမ်းလုမ်းလႃးၵႂႃႇၵမ်းလဵဝ် ဝႃႈၸိူင်ႉၼႆ။ ၸၢႆးဝၼ်းၶႃႈၵေႃႈ ၵမ်ႇမၵၢၼ်တႃႇသၢင်ႈဝတ်ႉတိုၼ်းလႅင်း လၢတ်ႈဝႃႈ ယၢမ်းလဵဝ်တႄႉၵေႃႈ ယႃႉလူင်းယဝ်ႉ ပေႃးယဝ်ႉၼႆ တေသိုပ်ႇၵေႃႇသၢင်ႈၵႂႃႇၵမ်းလဵဝ်။ ၵူၺ်းၵႃႈဝႃႈ တေႁိုင်မွၵ်ႈၵႃႈႁိုဝ်တႄႉၵေႃႈ ဢမ်ႇပႆႇလၢမ်းလႆႈ။ ၶူဝ်းၶွင်ၶိူင်ႈၸႂ်ႉတႃႇသၢင်ႈဝတ်ႉသမ်ႉ လႆႈသိုဝ်ႉတၢင်းမိူင်းထႆးသေ တေႃႉၶိုၼ်ႈလႄႈၼႆ သင်ဝႃႈၽၵ်းတူမိူင်းပႆႇပိုတ်ႇတႄႉၵေႃႈ လႅပ်ႈတေႁိုင်ဢိတ်းၼိုင်ႈယူႇ။ ယၢမ်းလဵဝ်တႄႉၵေႃႈ တိုၵ်ႉတုင်းႁပ်ႉလူဝ်ႇငိုၼ်းၶႃႈၼေႃႈ တႃႇသၢင်ႈဝတ်ႉတိုၼ်းလႅင်းဝႆႉယူႇၼႆၶႃႈ။ ဢေႃႈ သင်ဝႃႈပီႈၼွင်ႉႁဝ်းၶႃႈ တီႈၸမ်တီႈၵႆ ၶႂ်ႈႁူမ်ႈလူႇႁူမ်ႈတၢၼ်း ပဵၼ်ၸဝ်ႈတႃႇၼ ပေႃးၼႆၸိုင် ၵပ်းသိုပ်ႇလႆႈတီႈမၢႆၾူၼ်း 099 237 6672၊ 065 451 8633 ၼႆႉပဵၼ်မၢႆၾူၼ်းထႆး ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းၶမ်းၶႃႈၼေႃႈ။ ၼင်ႇၵၢင်ၸႂ်မုင်ႈမွင်းယိူင်းဢၢၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ႁႂ်ႈလႆႈတဵမ်ထူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။